မႂ်ႇသုင်ၶႃႈ မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ မီးၶွင်လီ မီးၶူဝ်းတွၼ်ႈလီ မႃးတွၼ်ႈၶႃႈ။ မီး ၵူၼ်းၼႂ်းမိူင်းထႆး ပိူၼ်ႈလွတ်ႈၵႃႇထႃႇၼႆႉ လႆႈငိုၼ်းလီၼႅၼ်ႈၼႃႇၶႃႈ လႆႈငိုၼ်းလီၼႃႇ။ ၶဝ်လႆႈငိုၼ်းလီၼႃႇ ၶဝ်သမ်ႉလႆႈငိုၼ်းလီ လႄႈမႃးပၼ်လုင်းသြႃႇ။ လုင်းသြႃႇၵေႃႈဝႃႈ ပေႃးဝႃႈၵႃႇထႃႇလႆႈငိုၼ်းလီတႄႉ ၶႂ်ႈလႆႈ ယွၼ်းမဵတ်ႉတႃႇ ၸင်ႇလႆႈၼႃႇ။ ၶဝ်ၵေႃႈလၢတ်ႈဝႃႈ လႆႈၶႃႈဢေႃႈ ပဵၼ်မဵတ်ႉတႃႇပႃႇရမီႇၼႃႇ မဵတ်ႉတႃႇပႃႇရမီႇ ၵေႃႈပၼ်မႃးၼႃႇ တေလွတ်ႈ ငၢႆႈငၢႆႈၵူၺ်းၶႃႈ ငၢႆႈငၢႆႈၵူၺ်းၼႃႇ ငၢႆႈငၢႆႈၵူၺ်း။ ထွမ်ႇၸၢမ်းတူၺ်းၶႃႈၼေႃႈ။ ပေႃးၵျိူၵ်ႈၵေႃႈ ဢဝ်ၸႂ်ႉတိုဝ်းလႆႈၶႃႈၼႃႇ။ ၵႃႇထႃႇမီးငိုၼ်းၼႃႇၶႃႈဝႃႈ ဢၼ်ၼႆႉပဵၼ်ၵႃႇထႃႇမီးငိုၼ်း။ ပေႃးလွတ်ႈၵၢင်ၶမ်ႈၵေႃႈလႆႈငိုၼ်း ပေႃးလွတ်ႈၵၢင်ဝၼ်းၵေႃႈလႆႈငိုၼ်းၼႃႇ လႆႈငိုၼ်းၵမ်းလဵဝ်ၼၼ်ႉၵႃႈၼႃႇ။ ထွမ်ႇၸၢမ်းတူၺ်း ပေႃးၽႂ်ၵျိူၵ်ႈၵေႃႈ ၸႂ်ႉတိုဝ်းလႆႈၶႃႈ။ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ တႃႇၼပႃႇရမီႇ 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 သီႇလပႃႇရမီႇ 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 ၼဵၵ်ႉၶမပႃႇရမီႇ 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 ပိင်ႇၺႃႇပႃႇရမီႇ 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 ဝီႇရိယပႃႇရမီႇ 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 ၶၼ်ႇတီႇပႃႇရမီႇ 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 သဵတ်ႈၸႃႇပႃႇရမီႇ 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 ဢထိထၢၼ်ႇပႃႇရမီႇ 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 မဵတ်ႉတႃႇပႃႇရမီႇ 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 ဢုပဵၵ်ႉၶႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ။ သႃႇထု သႃႇထု သႃႇထု။ ဢိတိပိ သေႃး ၽၵဝႃႇ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ၼမပထ သၽၵသ ၼမဢဢု ပုတ်ႉထ ပုတ်ႉထႃႇၼုၽႃႇဝေႇၼ ထမ်ႇမ ထမ်ႇမႃႇၼုၽႃႇဝေႇၼ သင်ႇၶ သင်ႇၶႃႇၼုၽႃႇဝေႇၼ ပၸ်ႉၸေႇၵပုတ်ႉထႃႇၼုၽႃႇဝေႇၼ ဢရႁၼ်ႇတႃႇၼုၽႃႇဝေႇၼ သပ်ႉပတေႇဝႃႇၼုၽႃႇဝေႇၼ သပ်ႉပထၼမ်ႇ သပ်ႉပလႃႇၽမ်ႇ ၽဝၼ်ႇတုမေႇ။ သႃႇထု သႃႇထု သႃႇထု။ ၵႃႈၼႆႉၵူၺ်းၶႃႈ။ ပေႃးလွတ်ႈၵၢင်ၶမ်ႈၼႆႉ လႆႈငိုၼ်းလီ မိူၼ်ၼင်ႇလိူၼ်လႅင်းၼႃႇၶႃႈဝႃႈ။ ပေႃးပိၼ်ႇၵႂၢမ်းတႆးႁဝ်းၵေႃႈ ပေႃးလွတ်ႈၵၢင်ဝၼ်းၵေႃႈ လႆႈငိုၼ်းလီ မိူၼ်ၼင်ႇတႃဝၼ်းလႅင်းၼႃႇၶႃႈဝႃႈ။ ပေႃးလွတ်ႈၵၢင်ဝၼ်းၵေႃႈ လီမိူၼ်တႃဝၼ်းၼႃႇ လႆႈငိုၼ်းတင်းဝၼ်း။ ပေႃးလွတ်ႈၵၢင်ၶိုၼ်းၵေႃႈ လႆႈငိုၼ်းမိူၼ်ၼင်ႇလိူၼ်မူၼ်းတင်းၶိုၼ်း လႆႈငိုၼ်းလီမိူၼ်ၼင်ႇၶမ်ႈလိူၼ်မူၼ်းၼႃႇၶႃႈဝႃႈ။ လွတ်ႈၵၢင်ၶိုၼ်းၵေႃႈ မိူၼ်လိူၼ်မူၼ်း လွတ်ႈၵၢင်ဝၼ်းၵေႃႈ ၶျၢမ်းသႃႇမိူၼ်တႃဝၼ်းၼႃႇၶႃႈဝႃႈ။ ဢၼ်ၼႆႉပဵၼ်ၵႃႇထႃႇလႆႈငိုၼ်းလီၶႃႈၼေႃႈ။ ၶဝ်ၸဝ်ႈ ၵူၼ်းဢၼ်လွတ်ႈႁႂ်ႈလႆႈ လႆႈငိုၼ်းလီၼႆႉ ၶဝ်မႃးတွၼ်ႈလုင်းသြႃႇ၊ လုင်းသြႃႇၵေႃႈ ယွၼ်းဢၶႂၢင်ႉၶဝ်ၸဝ်ႈ ၶိုၼ်းဢဝ်တွၼ်ႈပၼ် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ ပေႃးဝႃႇသၼႃႇပႃး ဢဝ်ၵႂႃႇၸႂ်ႉတိုဝ်းလႆႈၶႃႈ။ ပဵၼ်ၵႃႇထႃႇလီၶႃႈဢေႃႈ၊ ပဵၼ်ၵႃႇထႃႇလီၶႃႈ။ ၵႃႇထႃႇၼႆႉ မီးၵူၼ်းလွတ်ႈ ဢၼ်ပိူၼ်ႈလႆႈဢွင်ႇဢဝ် ႁႂ်ႈမႃးတွၼ်ႈၶႃႈၼႃႇ၊ လႆႈဝႃႈပဵၼ်ၵႃႇထႃႇတူဝ်ထူပ်းၶဝ်ၶႃႈၼေႃႈ ၼႃႇ။ ပေႃးႁဝ်းလွတ်ႈ တီႈဢၼ်ဢမ်ႇမီးၽြႃး ပေႃးၵႂႃႇၸွမ်းၼႂ်းထိူၼ်ႇၼႂ်းသူၼ် ၼႂ်းသူၼ်ၼႂ်းႁိူၵ်ႈ ၵႂႃႇယူႇၼႂ်းသူၼ်ၼႂ်းၼႃး ႁႂ်ႈလွတ်ႈ ပေႃးၼႆၵေႃႈ လွတ်ႈ သႂ်ႇပႃးဝႃႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ၊ သႂ်ႇပႃးဢၼ်ၼႆႉၶႃႈၼႃႇ။ ပေႃးဝႃႈၸိူင်ႉၼႆၼႆႉ လွတ်ႈတီႈလႂ်ၵေႃႈ လႆႈၵူႈတီႈၶႃႈၼႃႇ။ မၢင်တီႈႁဝ်းၵႂႃႇၼွၼ်းၼႂ်းသူၼ် ၼႂ်းသူၼ် ၼႂ်းၼႃး ၼႂ်းႁူၺ်ႈၼႂ်းလွႆၼေႃႈ ႁဝ်းၵႂႃႇၼွၼ်းၵႃႈလႂ်ၵေႃႈ ပေႃးႁဝ်းလွတ်ႈၵေႃႈ ဝႃႈပႃးဢၼ်ၼႆႉၶႃႈၼေႃႈ။ ဝႃႈမိူၼ်လုင်းသြႃႇဝႃႈမိူဝ်ႈၵႆႈယဝ်ႉၵေႃႈ သိုပ်ႇမႃးထႅင်ႈ ဢၼ်သရၼၵုင်ႇတၢင်ႇၼႆႉႁေ ၵေႃႈလီတႄႉတႄႉၶႃႈဢေႃႈ။ ပဵၼ်ၵႃႇထႃႇပေႉတူဝ် လႆႈငိုၼ်းလီၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် မီးငိုၼ်းမီးၶမ်းၼမ်ၼမ် ႁႂ်ႈလႆႈပဵၼ်သထေးလူင်ၵူႈၵေႃႉ ၵိၼ်ဢမ်ႇသဵင်ႈလူႇဢမ်ႇသဵင်ႈ ႁႂ်ႈလႆႈၵိၼ်လိူင်ႇလူႇလိူင်ႇ ၵိၼ်ဢမ်ႇသဵင်ႈလူႇဢမ်ႇသဵင်ႈ မၢၵ်ႈမီး ငိုၼ်းလႆၼွင်း ထွင်းလႆမႃး ငိုၼ်းၶမ်းလႆမႃးၼင်ႇၼမ်ႉၶူင်း လူင်းမႃးၼင်ႇၼမ်ႉပၢင် ငိုၼ်းငိုၼ်းၶမ်းၶမ်း မိူၼ်ၼင်ႇၽူၼ်ငိုၼ်းၽူၼ်ၶမ်း လေႃႇတွင်ႈပၼ် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းၶဝ် ႁႂ်ႈလႆႈမီးငိုၼ်းမီးၶမ်းၼမ်ၼမ် လၢပ်ႈလီ ၵၢမ်ႇလီ ၵုသူဝ်ႇလီ ၵျူဝ်ႇလီ ၵူႈၶိင်ႇၵူႈယၢမ်း ၵူႈဝၼ်း ၵူႈလိူၼ် ၵူႈပီ ၵႂႃႇဝၼ်းတၢင်းမိူဝ်းၼႃႈ သေၵမ်းတီႈၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈဢေႃႈ။